ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းလီဢွၵ်ႇမႃးထႅင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းလီၼႆႉ ၶၢဝ်ႇငၢဝ်းလီၸိူင်ႉႁိုဝ်ၼႆ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 7 ၶႃႈၼေႃႈ၊ ဝၼ်းထီႉ 7 ႁိုဝ် ဝၼ်းထီႉ 8 ႁိုဝ်ၶႃႈ ပေႃးဢမ်ႇတွင်းၶႃႈၼေႃႈ။ ၵေႃႈတေတူၺ်းဝၼ်းထီႉၵမ်းၶႃႈၼႃႈ။ ဢေႃႈ မိူဝ်ႈၼႆႉပဵၼ်ဝၼ်းထီႉ 8 ဝၼ်းၼႆၶႃႈၼေႃႈ၊ လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 8 ဝၼ်း လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၶႃႈၼေႃႈ၊ ၵူဝ်းၵၢင်ႉၸႂ်ႉ SSPP ထွႆၼႆၶႃႈၼေႃႈ၊ SSPP ထွႆဢွၵ်ႇမိူင်းတႆးပွတ်းႁွင်ႇတင်း ဢၼ်တီႈၵူဝ်းၵၢင်ႉၶဝ် ၵူဝ်းၵၢင်ႉလႄႈတင်း SSPP တေထွႆၼႆႉၵေႃႈ မီးၶေႃႈလႅၵ်ႈပဵၼ်ႇ ၶေႃႈလႅၵ်ႈလၢႆႈၵၼ်ၼႆၶႃႈၼေႃႈ။ ဢၼ်တီႈၵူဝ်းၵၢင်ႉၶဝ်ယိုတ်းဢဝ်တီႈ SSPP တၢင်းသီႇပေႃႉ ၵျွၵ်ႉမႄး ၸိူဝ်းၼႆႉၶႃႈၼေႃႈ၊ တၢင်းသႅင်ၵႅဝ်ႈ ၸိူဝ်းၼႆႉၶႃႈၼေႃႈ။ SSPP ၸႂ်ႉၶဝ်ထွႆ၊ ၵူၺ်းၵႃႈဝႃႈ ၵူဝ်းၵၢင်ႉၶဝ်ဝႃႈ တေလႆႈမီးၶေႃႈလႅၵ်ႈပဵၼ်ႇၵၼ်ၼႆၼေႃႈ။ ယဝ်ႉၵေႃႈ ၵူၺ်းၵႃႈ ႁႂ်ႈ SSPP ထွႆဢွၵ်ႇထုင်ႉမၢဝ်း တင်းမူတ်းတင်းသဵင်ႈၼႆၶႃႈဝႃႈၼႃႇ။ ဢၼ်တိတ်းၸပ်းလႅၼ်လိၼ်မိူင်းၶႄႇ မိူၼ်ၸိူင်ႉၼင်ႇ မူႇၸေႊ၊ ၼမ်ႉၶမ်း၊ ၵိဝ်ႇၶူၵ်ႉ၊ ပၢင်သၢႆး၊ သႅၼ်ဝီ၊ ၵူတ်ႉၶၢႆ တီႈသိုၵ်း SSPP ၶဝ်မီးယူႇ တီႈဢိတ်းတီႈဢွတ်း ၸိူဝ်းၼၼ်ႉၶႃႈၼႃႇ။ ယႃႇပေႁႂ်ႈယူႇသေၵေႃႉ ယႃႇပေႁႂ်ႈယူႇသေၵူၼ်းယဝ်ႉၼႆဝႃႈ ႁႂ်ႈထွႆဢွၵ်ႇမိူင်းတႆးပွတ်းႁွင်ႇ တင်းမူတ်းတင်းသဵင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵူဝ်းၵၢင်ႉၵေႃႈ ၸင်ႇၵွႆႈတေထွႆဢွၵ်ႇပၼ်တၢင်း ထုင်ႉၼမ်ႉမႃႉၶႃႈၼေႃႈ၊ ထုင်ႉၼမ်ႉမႃႉလႄႈ တၢင်းပေႃႇၵဵဝ်ႇၶဝ် ၸိူဝ်းၼႆႉၶႃႈၼေႃႈ၊ ႁၢမ်ႈတၢင်း သႅင်ၵႅဝ်ႈၶဝ် ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းပေႃႇၵဵဝ်ႇ ထုင်ႉၼမ်ႉမႃႉ ၸိူဝ်းၼႆႉ သမ်ႉမီး ထၢင်ထၢၼ်ႇႁိၼ်ၼၼ်ႉၶႃႈၼေႃႈ၊ ထၢင်ထၢၼ်ႇႁိၼ် ၵူဝ်းၵၢင်ႉၶဝ်ၵေႃႈ ၶႂ်ႈလႆႈထၢၼ်ႇႁိၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ႁႂ်ႈၵူဝ်းၵၢင်ႉၶဝ်ထွႆဢွၵ်ႇလၢႆလၢႆၼႆႉ ဢမ်ႇထွႆဢွၵ်ႇၼႆၶႃႈၼေႃႈ၊ ႁႂ်ႈမီးၶေႃႈလႅၵ်ႈပဵၼ်ႇၵၼ်ၼႆၶႃႈၼေႃႈ။ SSPP ၵေႃႈ မၼ်းမိူဝ်းမီးယူႇတၢင်းပွတ်းႁွင်ႇ မူႇၸေႊ၊ ၼမ်ႉၶမ်း၊ သႅၼ်ဝီ၊ ၵူတ်ႉၶၢႆၼႆႉ မီးၼမ်ၵေႃႈဢမ်ႇၸႂ်ႈၵဝ်ႇၶႃႈ၊ မီးမွၵ်ႈၵူၼ်းပႂ်ႉတပ်ႉဢွၼ်ႇႁေ မီးမွၵ်ႈၵူၼ်းၵဵပ်းၶွၼ်ႇဢွၼ်ႇ ၸိူဝ်းၼႆႉၵူၺ်းၵဝ်ႇ၊ ႁႂ်ႈပေႃးပဵၼ်တပ်ႉယႂ်ႇတပ်ႉလူင် ဢဝ်ဢဵၼ်ႁႅင်းပဵၼ် 400-500 ယူႇသဝ်းဝႆႉ ၸိူင်ႉၼၼ်တႄႉ ဢမ်ႇမီးၶႃႈၼေႃႈ။ မၼ်းတေမီးတီႈ 10 ၵေႃႉ 20 ၵေႃႉ မွၵ်ႈၵႃႈၼၼ်ႉၵူၺ်းၵဝ်ႇၶႃႈ။ ၵူၺ်းၵႃႈ သိုၵ်းၵူဝ်းၵၢင်ႉၶဝ်ဝႃႈ ႁႂ်ႈထွႆဢွၵ်ႇပွတ်းႁွင်ႇ တင်းမူတ်းတင်းသဵင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မီးယူႇတၢင်းမိူင်းမိတ်ႈ ၸိူဝ်းၼႆႉၶႃႈၼေႃႈ၊ မီးတၢင်းမိူင်းမိတ်ႈၼႆႉ ၵူၼ်းမွၵ်ႈ ၼမ်ၼႃႇၵေႃႈ မွၵ်ႈ 100 ၶႃႈၼေႃႈ။ 40-50 မွၵ်ႈ 100 ၸိူဝ်းၼႆႉၵူၺ်းၵဝ်ႇ မီးတၢင်းမိူင်းမိတ်ႈ ၸိူဝ်းၼႆႉၶႃႈၼႃႇ။ ဢမ်ႇပေႃးမီးၼမ်သင်ၵႃႈႁိုဝ်။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇပေႃးမီးၼမ်ၼႆ ၶဝ်ဢဝ်ဢဵၼ်ႁႅင်းၼႆႉ လူင်းမႃးတၢင်းလၢႆးၶႃႈ မိူင်းၵိုင် လွၵ်ႉၸွၵ်ႇ ဢၢင်ႇတေႃႇ ၸိူဝ်းၼႆႉ။ ၵူၺ်းၵႃႈ တၢင်းၼႆႉ ဢဵၼ်ႁႅင်းၶဝ်ပဵင်းပေႃးၼႆ ၼႆၵေႃႈ ဢမ်ႇပဵင်းပေႃးၶႃႈ။ ၶဝ်လႆႈၵႂႃႇႁွင်ႉပီႈၼွင်ႉဝႃႉ UWSA မႃးၸွႆႈၶဝ်ၶႃႈၼေႃႈ။ ဢၼ်မိူဝ်ႈပူၼ်ႉမႃး ပီၵၢႆပီဢွၼ် 2-3 ပီၼၼ်ႉၶႃႈၼေႃႈ တီႈမႃးယိုဝ်းၶူဝ်းလၢႆးၼၼ်ႉၶႃႈၼႃႇ။ ပီႈၼွင်ႉဝႃႉၶဝ်ၵေႃႈ မႃးၼုင်ႈၶူဝ်း SSPP ယူႇဝႆႉတၢင်းလွၵ်ႉၸွၵ်ႇ ဢၢင်ႇတေႃႇ ၵုၼ်ပွၼ်သၼ်လဵၼ်း လၢႆးၶႃႈ မိူင်းၵိုင် ၸိူဝ်းၼႆႉၵေႃႈ ၼမ်ၼႃႇၶႃႈ။ ယွၼ်ႉပိူဝ်ႈဝႃႈ ဢဵၼ်ႁႅင်းၶဝ်ဢမ်ႇပဵင်းပေႃးၶႃႈၼေႃႈ။ ၵမ်းၼႆႉၼႆ မီးၶေႃႈလႅၵ်ႈပဵၼ်ႇၵၼ်ၸိူင်ႉၼၼ်ၶႃႈ။ ဢၼ်ႁိုဝ်လႄႈဝႃႈ ၶၢဝ်ႇလီလႃႇ ပိူၼ်ႈၸႂ်ႉ SSPP ထွႆၼႆႉၼႆ မၼ်းပွင်ႇဝႃႈ ပိူၼ်ႈမိပ်ႇငႅၼ်းႁဝ်းမႃး၊ ပိူၼ်ႈမိပ်ႇငႅၼ်းႁဝ်းမႃး ႁႂ်ႈႁဝ်းပဵၼ်ၸုမ်းလဵဝ်ၵၼ်။ သထႃႇၼၵၢၼ်ငဝ်းလၢႆးဝၢၼ်ႈမိူင်းၼႆႉ မိပ်ႇငႅၼ်းႁဝ်းမႃး မိပ်ႇတၢင်းၶူဝ်းလၢႆးၶူဝ်းၶဵဝ်ၶႃႈၼေႃႈ၊ ပိူၼ်ႈမိပ်ႇၶူဝ်းၶဵဝ်ၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵူၺ်းၵႃႈ ၶူဝ်းၶဵဝ်ၼႆႉ လီႁူႉတူဝ်ဝႃႈ ႁဝ်းလူဝ်ႇလႆႈႁူမ်ႈၵၼ်တင်းၶူဝ်းလၢႆးယဝ်ႉ။ ပေႃးႁဝ်းဢမ်ႇႁူမ်ႈၵၼ် ႁဵတ်းၽႂ်ႁဵတ်းမၼ်း ဢဝ်ၽႂ်ဢဝ်မၼ်းၼႆ မၼ်းလၢႆ ဢဵၼ်ႁႅင်းႁဝ်းဢူၼ်ႈဢွၼ်ႇ ပေႃႈမႄႈၵူၼ်းမိူင်းၵေႃႈ တုၵ်ႉၶၼႆၶႃႈၼေႃႈ။ ဢၼ်ၼႆႉ ႁဝ်းလီပွင်ႇၸႂ်ယဝ်ႉၼႃႇၼႃႇ။ ၵူၺ်းၵႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ သမ်ႉၵုမ်ႇယွင်ႇဢႃႇၼႃႇ မဝ်းဢႃႇၼႃႇႁေ ၵဝ်ၶႂ်ႈပဵၼ်ယႂ်ႇႁေၼႃႇ ဢဝ်ၵဝ်ဝႃႈပႃးၵၼ်ပဵၼ်ႁေၼႆၼႃႇၼႃႇ မႃးပၢၼ်သိုပ်ႇပၢၼ် ၶၢဝ်းတၢင်း 61-62 ပီၶႃႈၼေႃႈ။ ဝၢႆးသေတႅၵ်ႇဢွၵ်ႇ ၸဝ်ႈၼွႆႉသူၺ်ႇဢၼ်ႇတႃႇမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ၶၢဝ်းတၢင်းမီး 60 ပီပၢႆၶႃႈၼႃႇၼႃႇ။ ၼႆႉ လွၵ်းလၢႆးၽႂ် လွၵ်းလၢႆးမၼ်း ဢၢၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းတႆးၼႆႉ ယႃႇပေဝႃႈၵႅတ်ႇၶႄဢဝ်ၶိုၼ်းမိူင်းတႆးၶႃႈလႃႈ။ တေႃႈၼင်ႇတေၵႅတ်ႇၶႄတပ်ႉၸဝ်ႈၵဝ်ႇ ဢမ်ႇပဵၼ်လႆႈၶႃႈ ဝၼ်းမိူဝ်ႈၼႆႉၶႃႈၼႃႈ။ ယွၼ်ႉပိူဝ်ႈၼႆ ငဝ်းလၢႆးလီၼႆႉ သူင်ႇပၼ်မႃးပၼ်ႁဝ်းထႅင်ႈၵမ်းၼိုင်ႈၶႃႈၼေႃႈ။ ငဝ်းလၢႆးလီၼႆႉ သူင်ႇပၼ်ႁဝ်းမႃး လၢႆပွၵ်ႈလၢႆၽဝ်ႇၼႃႇယဝ်ႉ။ ႁဝ်းဢမ်ႇယွမ်းယွၼ်ႇမၢၼ်ႇမႃႇၼႃႉႁေလႄႈ ပွႆႇငဝ်းလၢႆးလီၼႆႉ ပူၼ်ႉပႅတ်ႈ ပူၼ်ႉပႅတ်ႈ။ မိူဝ်ႈမၼ်းၵတ်းယဵၼ်တႄႉၵေႃႈ ဝႃႈမၼ်းၵတ်းယဵၼ် ႁဝ်းဢမ်ႇလူဝ်ႇႁူမ်ႈၵၼ် ႁဝ်းလူဝ်ႇဢုပ်ႉပိူင်ႇၼႃႈတီႈၽႂ်ၼႃႈတီႈမၼ်း ႁဵတ်းၼႆၼႃႇၼႃႇ။ ၵမ်းၼႆႉ မိူဝ်ႈမၼ်းလိူတ်ႇမၼ်းမႆႈ မိူၼ်ၸိူင်ႉၼင်ႇ မိူဝ်ႈပီ 2009 ၼၼ်ႉ မၢၼ်ႈမိပ်ႇ SSPP ၶဝ်ႁႂ်ႈဝၢင်းၶိူင်ႈ ႁႂ်ႈႁဵတ်းပျီႇတူႉၸိတ်ႉ ၶဝ်ၵေႃႈဢမ်ႇယၢမ်ႈဝၢင်းႁေ ၵမ်းၼႆႉ ၶိုၼ်းၵႂႃႇႁူမ်ႈပီႈၼွင်ႉဝႃႉ ၵႂႃႇယွၼ်းဢဵၼ်ႁႅင်းပီႈၼွင်ႉဝႃႉ မႃးတိုၵ်းမၢၼ်ႈႁေၼႆ ယူႇလႆႈမႃးတေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ၵူဝ်းၵၢင်ႉၶဝ်ၵေႃႈ မိပ်ႇငႅၼ်းၶဝ်မႃးထႅင်ႈတၢင်းၼိုင်ႈၶႃႈၼေႃႈ။ ႁႂ်ႈၶဝ်ထွႆပွတ်းႁွင်ႇ ပွတ်းႁွင်ႇၶဝ်ၵေႃႈ ဢမ်ႇၶႂ်ႈထွႆၵေႃႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈၶႂ်ႈႁႂ်ႈမၼ်းတိတ်းၸပ်းမိူင်းၶႄႇ။ မိူင်းၶႄႇၼႆႉ မၼ်းပဵၼ်မိူင်းမႁႃႇဢမ်းၼၢတ်ႈ မိူင်းလူင် လႆႈဢႃးၵူဝ်းၶႄႇ တင်းၼမ်တင်းလၢႆၶႃႈ။ မိူၼ်ၸိူင်ႉၼင်ႇ ၶဝ်ႈၼမ်ႉတၢင်းၵိၼ် ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း ၸဵမ်ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶႃႈၼေႃႈ လႆႈသိုဝ်ႉၼႂ်းမိူင်းၶႄႇ။ ႁဝ်းမီးၶဝ်ႈၵၢပ်ႇ ၶဝ်ႈၶႄႇ ၵူႈၸိူဝ်ႉၵူႈမဵဝ်း တႅင်ႈၾၢင် တႅင်ႈၸမ်ႇပူႇၶႃႈၼေႃႈ။ ႁဝ်းၽုၵ်ႇႁဝ်းသွမ်ႈ ၼႂ်းမိူင်းတႆးႁဝ်းၵေႃႈ ဢဝ်သူင်ႇၶၢႆမိူင်းၶႄႇမၼ်းလႆႈၼၼ်ႉၶႃႈၼႃႇ။ SSPP ၵေႃႈ တေဢမ်ႇၶႂ်ႈပွႆႇပွတ်းႁွင်ႇၵၼ်ၼႆၼႆႉၵေႃႈၶႃႈၼႃႇ။ ပေႃးဝႃႈၶဝ်တေပွႆႇပွတ်းႁွင်ႇပႅတ်ႈ ပၼ်ၵူဝ်းၵၢင်ႉ ပၼ်ပလွင် ပၼ်ဝႃႉၵႂႃႇယဝ်ႉၼႆၵေႃႈ ၶဝ်သမ်ႉတေလႆႈၶၢႆတေႃႇပွႆးၸႃးၶႄႇၵမ်းသိုဝ်ႈၶႃႈၼႃႇ။ ၶဝ်တေဢမ်ႇလႆႈၶၢႆတီႈၵုမ်ႇပၼီႇၶႄႇၵမ်းသိုဝ်ႈ၊ ၶဝ်တေလႆႈၶၢႆၽၢၼ်ႇတၢင်းပလွင်ၶဝ် တၢင်းၵူဝ်းၵၢင်ႉၶဝ် တၢင်းဝႃႉၶဝ်ၼၼ်ႉၶႃႈၼႃႇ။ ငိုၼ်းမၼ်းတၢၼ်ႇလီလႆႈၼမ်ၵေႃႈ မၼ်းလႆႈၼမ်ဢႃႈ၊ မၼ်းလႆႈဢေႇလူင်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ၶဝ်ၵေႃႈတေၶႂ်ႈပွႆႇပွတ်းႁွင်ႇတႄႉတႄႉၼႆၵေႃႈ ဢမ်ႇၶႂ်ႈပွႆႇၼင်ႇၵဝ်ႇ။ ပေႃးဝႃႈတေၵႂႃႇႁွင်ႉပီႈၼွင်ႉဝႃႉမႃးၸွႆႈၶဝ်ၼႆၵေႃႈ ပိူဝ်ႈဝႃႈပီႈၼွင်ႉဝႃႉလႄႈတင်းၵူဝ်းၵၢင်ႉၶဝ်ၵေႃႈ ပဵၼ်ပီႈၼွင်ႉၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ လုၵ်ႈၶွင်ၽိူင်ၵျႃးသိူင်း တင်းလုၵ်ႈ တင်းႁူဝ်ၼႃႈဝႃႉၶဝ်ၸိူဝ်းၼႆႉၵေႃႈ ပေႃးတႅင်ႇငၢၼ်းၵၼ်ဢဝ်ၵၼ် ပေႃးပဵၼ်ပီႈပဵၼ်ၼွင်ႉၵၼ် ပေႃးပဵၼ်ယုမ်ႉပဵၼ်ၶိူဝ်းၶႃႈၼႃႇ။ ၵူဝ်းၵၢင်ႉလႄႈတင်းဝႃႉၶဝ်ၵေႃႈ တေဢမ်ႇၶႂ်ႈႁဵတ်းၶဵၼ်ၵၼ် တေဢမ်ႇၶႂ်ႈယိုဝ်းၵၼ် ပေႃးဝႃႈပိူၼ်ႈတေၸမ်ၸႂ်လိူဝ်တႆးႁဝ်းၶႃႈထႅင်ႈၵွၼ်ႇ။ ပေႃးဝႃႈပီႈၼွင်ႉဝႃႉၼႆၵေႃႈ သမ်ႉပိုင်ႈဢိင်ၶႄႇၶႃႈၼေႃႈ၊ ၵူဝ်းၵၢင်ႉၵေႃႈ သမ်ႉပဵၼ်ၶႄႇ၊ ၵူၺ်းၵႃႈ ၶႄႇသေတႃႉၼႆၵေႃႈ မၼ်းပဵၼ်ၶႄႇၼႂ်းမိူင်းတႆးၼၼ်ႉၶႃႈၼႃႇ။ ၶႄႇၼႂ်းမိူင်းတႆးလႄႈ ၶႄႇၼႂ်းမိူင်းလူင်ၼႆၵေႃႈ မၼ်းၵေႃႈပဵၼ်ၸိူဝ်ႉႁိူဝ်ႇငိူၼ်ႈၶိူဝ်းဢၼ်လဵဝ်ၵၼ်ယူႇယဝ်ႉ၊ ပိူၼ်ႈၵေႃႈတူၺ်းထိုင်ၵၼ်။ ပေႃးဝႃႈပီႈၼွင်ႉဝႃႉၶဝ်ၵေႃႈ သမ်ႉ ၽၢႆႇၼႂ်းမၼ်း ၵူၼ်းလူင်မၼ်းၵေႃႈ ၵမ်ႈၼမ်ၼမ်ၵေႃႈ သမ်ႉပဵၼ်ၶႄႇ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သႃႇၼၼ်ႉၶႃႈၼႃႇ။ ၶုၼ်သႃႇၼႆႉၵေႃႈ ပေႃႈပဵၼ်ၶႄႇ မႄႈပဵၼ်တႆးၶႃႈၼေႃႈ။ လုၵ်ႈၼွင်ႉတပႄးမၼ်း ၵူၼ်းယႂ်ႇၵူၼ်းလူင် ၵမ်ႈၼမ်ၵေႃႈပဵၼ်ၶႄႇ ၵမ်ႈၽွင်ႈၵေႃႈပဵၼ်တႆး ႁဵတ်းၼႆၵေႃႈမီး လေႃးလႄးၵၼ်ၼၼ်ႉၶႃႈၼႃႇ။ ပီႈၼွင်ႉဝႃႉၶဝ်ၼႆႉၵေႃႈ မိူၼ်ၼၼ်ၶႃႈ၊ ၽူႈယႂ်ႇၵူၼ်းလူင်မၼ်း ၵမ်ႈၼမ်ၼမ်ၵေႃႈပဵၼ်ၶႄႇၶႃႈၼႃႇ။ ယဝ်ႉၵေႃႈ ၶဝ်ၵေႃႈလႆႈၵႃႉၶၢႆတေႃႇမိူင်းၶႄႇ၊ ဢၼ်ႁဝ်းလႆႈလီလႆႈပဵၼ်ၶိုၼ်ႈမႃးၼႆႉၵေႃႈ ပႃးတင်းမိူင်းၶႄႇ ပၼ်ႁႅင်းၶဝ်ၼၼ်ႉၶႃႈၼႃႇၼေႃႈ။ ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း တဵမ်ၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈ လႆႈသိုဝ်ႉၼႂ်းမိူင်းၶႄႇ ၶၢႆတေႃႇမိူင်းၶႄႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ပီႈၼွင်ႉတေယွၼ်းဢဵၼ်ႁႅင်း ပီႈၼွင်ႉဝႃႉၶဝ် မႃးတိုၵ်းၶိုၼ်း MNDAA ၵူဝ်းၵၢင်ႉၼႆၵေႃႈ ပီႈၼွင်ႉဝႃႉၶဝ်ၵေႃႈ တေဢမ်ႇပၼ်ၵူၼ်းၶဝ်မႃးတိုၵ်းတၢႆ။ ၵူၺ်းၵႃႈဝႃႈ ပေႃးဝႃႈတိုၵ်းတႆးၼႆတႄႉၵေႃႈ ပိူၼ်ႈတေပၼ်ယူႇၶႃႈၼႃႇ။ ပေႃးဝႃႈတိုၵ်းၵၼ်တင်းၶူဝ်းလၢႆးၼႆ သူလူဝ်ႇၵွင်ႈၵႃႈႁိုဝ် ၵူၼ်းၵႃႈႁိုဝ်ၼႆ ပိူၼ်ႈသၼပ်ႉသၼုၼ်ၸွႆႈ ပိူၼ်ႈၸွႆႈ တင်းမူတ်းတင်းသဵင်ႈၶႃႈၼႃႇ။ ႁၼ်ဢဝ်ၶႃႈၼႃႇ မိူဝ်ႈပိူၼ်ႈယိုဝ်း RCSS ၼႆႉ ပိူၼ်ႈၸွႆႈၼႆၶႃႈၼႃႇ။ ၵူၺ်းၵႃႈ ပွၵ်ႈၼႆႉ မၼ်းပဵၼ်ၵူဝ်းၵၢင်ႉ ႁဝ်းတႄႉ ႁဝ်းဝႃႈပိူၼ်ႈပဵၼ်ဢူၺ်းလီႁဝ်း ဢူၺ်းလီႁဝ်းၼႆ မိူင်းတႆးပွတ်းႁွင်ႇၼႆႉ ပေႃးဢမ်ႇမီး RCSS ၼႆ ၵတ်းယဵၼ်ယဝ်ႉ ဢၼ်ဝႃႈၼၼ်ႉ ႁၼ်ဢဝ်ၸႂ်ၶႃႈၼႃႇ။ ၵမ်းၼႆႉ ဢၼ်ပဵၼ်တႄႉမီးတႄႉ ပေႃႇမႃးၶႃႈၼႃႇ ငႃး ၶဵဝ်ႈငႃး ၽီလူးၽီၽၢႆးၶႃႈၼႃႇ။ မိူဝ်ႈၵူႈပွၵ်ႈတႄႉ ၽီလူးၽီၽၢႆးၼႆႉ မၼ်းတုပ်ႇၶဵဝ်ႈငႃးမၼ်း မၼ်းၽၢၼ်ႇႁဵတ်းႁၢင်ႈၵူၼ်းႁၢင်ႈလီၼႃႇၶႃႈလူးၼႃႇ။ ဢၼ်ၵႂၢမ်းၸိင်းတူဝ်ၼၼ်ႉၼႆႉ မၼ်းပရႃႇၵူတ်ႇၶိုၼ်ႈမႃးၶႃႈၼေႃႈ၊ မၼ်းၵေႃႈၼႄၶိုၼ်ႈမႃးယဝ်ႉ ဢၼ်တႄႉမၼ်းၶႃႈၼေႃႈ၊ ဢၼ်တႄႉမၼ်းၼႆႉ ၼႄၶိုၼ်ႈမႃး ၼႄမႃးၶဵဝ်ႈငႃး ၽီလူးၽီၽၢႆးမၼ်းၶိုၼ်ႈမႃးၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၶဝ်။ ၶၢဝ်းယၢမ်းလီဝၼ်းမိူဝ်ႈၼႆႉၼႆ ယႃႇပေႁႂ်ႈမၼ်းပူၼ်ႉၵႂႃႇပႅတ်ႈလၢႆလၢႆၶႃႈၼေႃႈ။ ႁဝ်းယႃႇပေၵႂႃႇထၢင်ႇယႂ်ႇပိူၼ်ႈၼႃႇၽႅဝ်၊ ယႃႇပေၵႂႃႇပိုင်ႈဢိင်ပိူၼ်ႈၼႃႇၽႅဝ်။ ယွၼ်ႉပိူဝ်ႈဝႃႈ ႁဝ်းၶႃႈထၢင်ႇယႂ်ႇပိူၼ်ႈ ပိုင်ႈဢိင်ပိူၼ်ႈ ႁဝ်းဢမ်ႇၶႂ်ႈၶၢမ်ႇယၢပ်ႇ မိူင်းတႆးႁဝ်းၶႃႈ ၸင်ႇၵွႆႈလႆႈပဵၼ်မႃး ပဵၼ်ပိတ်းပဵၼ်ပွတ်း ပဵၼ်ယွၵ်းပဵၼ်ယွႆႈ ဝၼ်းမိူဝ်ႈၼႆႉ ၽႅၼ်ႇလိၼ်မိူင်းတႆးႁဝ်းၶႃႈ လုၵ်ႉပဵၼ်ၾႆးႁုပ်ႈမႆႈယူႇ တင်းမူတ်းတင်းသဵင်ႈယဝ်ႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ မိူဝ်ႈပၢၼ်ၸဝ်ႈၾႃႉႁဝ်းၶဝ်ၵေႃႈ ၸဝ်ႈၾႃႉႁဝ်းၶဝ်ၵေႃႈ ဢမ်ႇလူင်ႉလႅၼ်ႇၽၢႆႇၵၢၼ်ဝၢၼ်ႈၵၢၼ်မိူင်းသင်ၶႃႈၼေႃႈ။ ထုၵ်ႇၺႃးဢွင်ႇသၢၼ်းယွၵ်ႇလႅၼ် ယႃႉၵဝ်းသေ ပိူၼ်ႈယွင်ႈၶိုၼ်ႈၶႃႈၼႃႇ ပိူၼ်ႈမေႃလၢတ်ႈၼႃႇ မိူဝ်ႈပိူၼ်ႈပႆႇတီႉလႆႈႁဝ်းၼၼ်ႉတႄႉ ပေႃးပိူၼ်ႈတီႉလႆႈႁဝ်း ပိူၼ်ႈမတ်ႉႁဝ်း ပိူၼ်ႈၶႃႈႁဝ်းတၢႆႁဝ်းၶႃႈၼႃႇ ပိူၼ်ႈပေႉၵိၼ်လူလၢႆ ယၢမ်ႈတၢႆၵူၼ်းမိူင်းတႆးႁဝ်းၶႃႈမႃး ပၢၼ်သိုပ်ႇပၢၼ်ႁဝ်းၶႃႈၼႃႇ။ ၸဝ်ႈၾႃႉႁဝ်းၶဝ် မိူဝ်ႈဢွင်ႇသၢၼ်းၵႂႃႇယွၼ်းမိူင်းဢူဝ်ႈ ၸိူဝ်းၼၼ်ႉၵေႃႈ သမ်ႉၵႂႃႇၸွမ်းဢွင်ႇသၢၼ်း သမ်ႉတႅမ်ႈလိၵ်ႈၵႂႃႇသူင်ႇပၼ်ဢင်းၵိတ်ႉ တႅမ်ႈလိၵ်ႈၵႂႃႇသူင်ႇပေႃႉၵႄႇၼၼ်ႉ ၵႂႃႇပၼ်ဢင်းၵိတ်ႉၵမ်းၵွၼ်ႇၶႃႈၼႃႇ။ ႁဝ်းဢမ်ႇဢဝ်ၵၼ်တင်းမိူင်းမၢၼ်ႈ တင်းဢွင်ႇသၢၼ်းၼႆဝႃႇ။ ၵမ်းၼႆႉ ဢွင်ႇသၢၼ်းၼႆႉ လႆႈပဵၼ်ႇၶိုၼ်ႈမႃးမိူင်းတႆးၶိုၼ်းထႅင်ႈၵမ်း မႃးလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၵၼ်ၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈၵႂႃႇတုၵ်းယွၼ်းတီႈဢင်းၵိတ်ႉထႅင်ႈၵမ်းၶႃႈ။ ဢွင်ႇသၢၼ်းၼႆႉ ၸႂ်လမ်ပေႇၸႂ်ၶႃႈၼႃႇ။ ၼၼ်ႉၶႃႈ ၸဝ်ႈၾႃႉတႆးႁဝ်း ပဵၼ်ၵူၼ်းဢိူဝ်ႈငၢႆႈၶႃႈၼႃႇ၊ ပဵၼ်ၵူၼ်းဢိူဝ်ႈငၢႆႈၵေႃႈ ဢဝ်ပဵၼ်ဢၢႆႈငိူဝ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ။ ႁဝ်းၶႃႈၵေႃႈ သုမ်းၽႅၼ်ႇလိၼ် သုမ်းဝၢၼ်ႈသုမ်းမိူင်းႁဝ်းၶႃႈမႃး တေႃႇထိုင်ဝၼ်းမိူဝ်ႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၶူဝ်းၶဵဝ်ႁဝ်းၼႆႉၵေႃႈ ၽိတ်းၽႅၵ်ႇၸဝ်ႈၼွႆႉႁဝ်း တႅၵ်ႇဢွၵ်ႇၵႂႃႇ ၵႂႃႇတင်ႈတပ်ႉႁင်းၵူၺ်း ထၢင်ႇဝႃႈ ၸဝ်ႈၵဝ်ႇသိုဝ်ႈၸႂ်ႈ ၸဝ်ႈၵဝ်ႇတေပေႉတူဝ်ၼႆ သမ်ႉပေႉတူဝ်။ ႁၢင်ႈသိုၵ်းမႃးတိုၵ်းၸဝ်ႈၼွႆႉ မႃးတိုၵ်းၸဝ်ႈၵွၼ်းၸိူင်း ၵမ်းၼႆႉ တိုၵ်းဢမ်ႇပေႉ ၶိုၼ်းၵႂႃႇႁွင်ႉပီႈၼွင်ႉဝႃႉၶဝ် ၶွမ်ႇမိဝ်ႇၼိတ်ႉၶဝ် လူင်းမႃး မႃးတိုၵ်းၸွႆႈထႅင်ႈ။ ႁဵတ်းၵႂႃႇႁဵတ်းမႃးၼႆႉ ပႃးဢဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႆႈပၢႆႈ လႆႈတၢႆ လႆႈလိူတ်ႇ လႆႈမႆႈ ယွၼ်ႉၼမ်ၼႃႇၶႃႈၼႃႇ။ ယွၼ်ႉပီႈၼွင်ႉၶူဝ်းၶဵဝ်ႁဝ်းၼႆႉ ပေႃးၶႃႈမႃးဝူၼ်ႉၶိုၼ်းပိုၼ်းတၢင်းလင်ၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈၼွႆႉဢၢပ်ႈပၼ်ၸဝ်ႈၵွၼ်းၸိူင်းယိပ်းၵႂႃႇၶႃႈၼေႃႈ။ ၸဝ်ႈၵွၼ်းၸိူင်းၵေႃႈ ၶိုၼ်းမႃးႁူမ်ႈၵၼ်တင်းၸဝ်ႈၶုၼ်သၢႆၵေႃႈ ဢဵၼ်ႁႅင်းယႂ်ႇမႃးၵေႃႈ ၶိုၼ်းလိုပ်ႈလမ်းၶိုၼ်ႈမိူဝ်းၶိုၼ်းၼၼ်ႉၶႃႈၼႃႇ။ ဢၼ်မႃးပေႉၵိၼ်ၵူၼ်းမိူင်းတႆးယူႇၸိူဝ်းၼႆႉ။ ၵမ်းၼႆႉ ၸဝ်ႈၶုၼ်သႃႇၵေႃႈ ထုၵ်ႇၺႃးတၢင်းၼွၵ်ႈမိူင်းၶဝ် မိပ်ႇငႅၼ်းမႃး လွင်ႈၵႃႉယႃႈမဝ်းၵမ်ၼၼ်ႉၶႃႈၼႃႇ။ ၵႃႉယႃႈမဝ်းၵမ် ႁၢမ်ႈၵႃႉယူႇတႄႉၶႃႈၼႃႇ။ လႄႈၵေႃႈ မီးတၢင်းလိူၵ်ႈ ၵႃႈလႆႈဝၢင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈပၼ်မၢၼ်ႈ။ ထႅင်ႈတၢင်းၼိုင်ႈၵေႃႈ ၸဝ်ႈၵၢၼ်းယွတ်ႈၵေႃႈ တႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇႁေ ထႅင်ႈတၢင်းၼိုင်ႈၵေႃႈ တၢင်းၼွၵ်ႈမိူင်းၶဝ် လၢႆလၢႆမိူင်း မိူင်းမၢၼ်ႈ မိူင်းထႆး မိူင်းဢင်းၵိတ်ႉၶဝ် ဢမေႇရိၵၢၼ်ႇ ပီႇဢေႇၶဝ် တီႉၺွပ်းၸဝ်ႈၶုၼ်ႁေႃၶမ်းယႃႈၽိၼ်ႇၼႆလႄႈ ပိူၼ်ႈပိုၼ်ၽၢဝ်ႇ ၶုၼ်သႃႇၵေႃႈ ဝူၼ်ႉၼင်ႇမႃးၵေႃႈ ဝၢင်းၶိူင်ႈပၼ်မၢၼ်ႈၵႂႃႇၶႃႈၼႃႇၼေႃႈ။ ၵမ်းၼႆႉ ၸဝ်ႈၵိုတ်းတင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈတႄႉၵေႃႈ ဢမ်ႇယွမ်းဝၢင်းၶိူင်ႈ ၶိုၼ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ လုၵ်ႉၽိုၼ်ႉတေႃႇသူႈ မိူဝ်းယွၼ်းႁူမ်ႈတၢင်းဝၢၼ်ႈႁႆး တၢင်းဝၢၼ်ႈႁႆးၵေႃႈ ဢမ်ႇၽွမ်ႉၶႃႈၼေႃႈ ဢမ်ႇၽွမ်ႉ။ ၵွပ်ႈပိူဝ်ႈဝႃႈ ပေႃးမိူဝ်ႈလဵဝ်ၼႆႉ ႁဝ်းငြိမ်းချမ်းရေးၵၼ်တင်းမၢၼ်ႈယဝ်ႉ ပေႃးတေႁပ်ႉၸဝ်ႈႁဝ်းၼႆ မၢၼ်ႈတေယိုဝ်းပႃးႁဝ်း ႁဝ်းဢမ်ႇၽွမ်ႉၶဝ်ႈပွႆးတိုၵ်းၸွမ်းၸဝ်ႈႁဝ်းၼႆလႄႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ မီးတၢင်းလိူၵ်ႈၶႃႈၼေႃႈ။ ၶိုၼ်းမႃးလူင်းမႃးပွတ်းၸၢၼ်း လႆႈမႃးတင်ႈငဝ်ႈငုၼ်းယူႇတီႈလႅၼ်လိၼ်တႆးထႆး လွႆတႆးလႅင်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ တႄႇတီႈၵႂႃႇတီႈမႃးမၼ်း။ ဝၼ်းမိူဝ်ႈၼႆႉၼႆ ငဝ်းလၢႆးလီၼႆႉ ပၼ်မႃးထႅင်ႈၵမ်းၼိုင်ႈၶႃႈၼေႃႈ။ ႁႂ်ႈႁဝ်းႁူမ်ႈၵၼ် ႁႂ်ႈ SSPP လႄႈ RCSS ႁူမ်ႈၵၼ်ၶႃႈ ဝၼ်းမိူဝ်ႈၼႆႉ။ ပေႃးဝႃႈႁဝ်းၶႃႈဢမ်ႇႁူမ်ႈၵၼ်လႆႈ ဝၼ်းမိူဝ်ႈၼႆႉၼႆ ၵႂႃႇယၢဝ်းၵႂႃႇႁိုင်တိၵ်းတိၵ်းၼႆ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈ လူမ်ႉၸူမ်ၵႂႃႇတိၵ်းတိၵ်းၶႃႈၼေႃႈ။ ထႅင်ႈဢိတ်းမႃး ႁဝ်းၶႃႈတေဢမ်ႇမီးႁႅင်း ၸိုၼ်ႈႁႅင်းလုၵ်ႉလႆႈၶိုၼ်းတႄႉယဝ်ႉၶႃႈၼႃႇ။ ထႅင်ႈဢိတ်းမႃးၼႆႉ ၵူၼ်းမိူင်းႁဝ်းၶႃႈၵေႃႈ လိူမ်ႈပိူဝ်ႇၵၢၼ်မိူင်းၵၼ်မႃး ၵူႈမိူဝ်ႈၵူႈဝၼ်း။ ၵူၼ်းမိူင်းႁဝ်းၶႃႈၵေႃႈ လိူမ်ႈပိူဝ်ႇၵၢၼ်မိူင်းၵၼ်မႃး ၵူႈမိူဝ်ႈၵူႈဝၼ်း လိူမ်ႈပိူဝ်ႇၵၢၼ်သိုၵ်းၵၢၼ်မိူင်းၵၼ် ၸွႆႈမႃးပီယၢဝ်းၶၢဝ်းႁိုင်ယဝ်ႉ မၼ်းဢမ်ႇဢွင်ႇမၢၼ်။ ဢၼ်ႁိူဝ်ႉၵေႃႈႁိူဝ်ႉ ဢၼ်ပၢႆႈၵေႃႈပၢႆႈ ဢၼ်တၢႆၵေႃႈတၢႆ ဢၼ်ယဵၼ်းပဵၼ်ပိူၼ်ႈၵႂႃႇၵေႃႈ မီးတင်းၼမ်ယဝ်ႉၶႃႈၼေႃႈ။ ပီႈၼွင်ႉတႆးႁဝ်း ယဵၼ်းၵႂႃႇတိၵ်းတိၵ်းယဝ်ႉၶႃႈ။ ၸႃႉယူႇၼႂ်းမိူင်းထႆးၵေႃႈ ယဵၼ်းပဵၼ်ထႆး ယဵၼ်းပဵၼ်ပီႈၼွင်ႉထႆးၵႂႃႇတိၵ်းတိၵ်းယဝ်ႉ။ ၸႃႉယူႇၼႂ်းမိူင်းၶႄႇၵေႃႈ ယဵၼ်းပဵၼ်ပီႈၼွင်ႉၶႄႇၵႂႃႇၶႃႈၼေႃႈ။ ၸႃႉယူႇၼႂ်းမိူင်းမၢၼ်ႈၵေႃႈ ယဵၼ်းပဵၼ်မၢၼ်ႈၵႂႃႇတိၵ်းတိၵ်းၶႃႈၼႃႇ။ ယႃႇပေဝႃႈ ဢဵၼ်ႁႅင်းလူင်ပွင်ၸိုင်ႈ ဢၸူဝ်းယႃႈႁဝ်း ဢမ်ႇၶဵင်ႇတႃႉလႆႈ။ တေႃႈၼင်ႇ ဢဵၼ်ႁႅင်းၸၢဝ်းၶိူဝ်းဢွၼ်ႇ မိူဝ်ႈၵွၼ်ႇၼႆႉ ပိူၼ်ႈၸုမ်းလဵၵ်ႉႁေႁဝ်း ဝၼ်းမိူဝ်ႈၼႆႉ ႁဝ်းဢမ်ႇၶဵင်ႇတႃႉႁႅင်းပိူၼ်ႈလႆႈယဝ်ႉၶႃႈၼႃႇ။ ၵူဝ်းၵၢင်ႉၸႂ်ထွႆၵေႃႈ တေၵႃႈလႆႈထွႆယဝ်ႉၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ဢမ်ႇမီးဢဵၼ်ႁႅင်းၶႃႈၼေႃႈ။ ထိုင်ၶိင်ႇၶၢဝ်းယၢမ်းလီ ႁွတ်ႈထိုင်မႃးယဝ်ႉ ၶၢဝ်းယၢမ်းၶူဝ်းလၢႆးလႄႈၶူဝ်းၶဵဝ်ႁဝ်းၶႃႈ မၼ်းထိုင်မႃးၶၢဝ်းဢၼ်တီႈႁဝ်းလူဝ်ႇလႆႈႁူမ်ႈၵၼ်ၶႃႈၼေႃႈ။ ထုၵ်ႇလီလႆႈၵႅတ်ႇၶႄၵင်ႈဢဝ်ၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ပေႃးဝႃႈႁဝ်းမီးဢဵၼ်ႁႅင်းသိုၵ်းၼႆၵေႃႈ ႁဝ်းမီးတၢင်းတေႃႇလွင်းပိူၼ်ႈလႆႈ ဢမ်ႇဝႃႈၵၢၼ်မိူင်းလႄႈၵၢၼ်သိုၵ်း။ ပေႃးဝႃႈႁဝ်းဢမ်ႇမီးဢဵၼ်ႁႅင်းသိုၵ်းၼႆ ဢမ်ႇဝႃႈၵၢၼ်မိူင်းလႄႈၵၢၼ်သိုၵ်း ႁဝ်းဢမ်ႇမီးတၢင်းတေႃႇလွင်းပိူၼ်ႈလႆႈၶႃႈ။ ႁဝ်းၶႃႈတင်ႈပႃႇတီႇၽၵ်းၵၢၼ်မိူင်းမႃး ၵႃႈမၼ်းၶႂ်ႈတင်ႈႁႃႉ ၵႃႈသဵင်ၵၢင်ၸႂ်ၵူၼ်းမိူင်း မၼ်းၶႂ်ႈပေႉ မၼ်းပေႉၸဝ်ႈၵွင်ႈႁႃႉၼႃႇ။ ၸဝ်ႈပၢႆၵမ်ၼႆႉ မၼ်းပေႉၸဝ်ႈၵွင်ႈလၢႆၶႃႈၼေႃႈ။ ၵူၺ်းၵႃႈ ပေႃးၸဝ်ႈၵွင်ႈမႃးဢုပ်ႉပိူင်ႇမိူင်း ႁႂ်ႈမိူင်းၶိုၼ်ႈယႂ်ႇၼၼ်ႉၶႃႈၼႃႇ။ ပူဝ်ႇၶျူၵ်ႉၵီး ပူဝ်ႇမူးၵီး မၼ်းလႆႈလူၺ်းဢဝ် လူၺ်းဢဝ်ၶႃႈၼေႃႈ။ ၵူၺ်းၵႃႈ မၼ်းဢဝ်ငိုၼ်းဢၼ်ၼၼ်ႉ မၼ်းမႃးပူၵ်းသၢင်ႈႁၢင်ႈပွင်ပၼ်ဝၢၼ်ႈႁဝ်းမိူင်းႁဝ်း ႁူင်းယႃသေးယူင်ႇ တီႈလႂ်သေဢမ်ႇဝႃႈ ၼႂ်းမိူင်းမၢၼ်ႈပွတ်းပိုၼ်ႉၼႆႉ ႁွင်ႈၼမ်ႉမၼ်းၵေႃႈဢမ်ႇၵုမ်ႇထူၼ်ႈ ၶိူင်ႈၽႃႇတတ်းမၼ်းၵေႃႈဢမ်ႇၵုမ်ႇထူၼ်ႈ ဢီႈသင်ၵေႃႈဢမ်ႇလီႁေ ၸိူဝ်ႉႁေမဵဝ်းၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၵျွင်းသြႃႇၸိူဝ်းၼႆႉၵေႃႈ ႁႂ်ႈမၼ်းၶိုတ်းၸၼ်ႉၶိုတ်းၵၢပ်ႈၶိုၼ်ႈ မိူၼ်ၵမ်ႇၽႃႇၵႂႃႇၼႆႉ မၼ်းပႆႇပဵၼ်မႃးလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇၽတ်ႉထၼႃးပၼ် ထၼူၼ်ၶုၼ်တၢင်းၵေႃႈ ႁႂ်ႈမၼ်းလီမိူၼ်မိူင်းထႆးၼႆႉ ဢမ်ႇလီၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၼႆႉ မႃးတႅၵ်ႈၵၼ်တင်းထႆးၼႆႉ မၼ်းပႆႇၶိုတ်းထႆးငၢႆႈငၢႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈႁႂ်ႈၶူဝ်းလၢႆးၶူဝ်းၶဵဝ်ႁဝ်းၶႃႈၼႆႉၵေႃႈ မီးဢဵၼ်ႁႅင်းၶႃႈၼေႃႈ၊ မီးဢဵၼ်ႁႅင်းယဝ်ႉၵေႃႈ တေႃႇလွင်းၵၢၼ်သိုၵ်းၵၢၼ်မိူင်းပိူၼ်ႈလႆႈၼႆၶႃႈၼေႃႈ။ ၵမ်းၼႆႉ ၶူဝ်းၶဵဝ်ႁဝ်းၶႃႈၵေႃႈ ၺႃးတူၵ်းၵိၼ်းယၢပ်ႇၽိုတ်ႇတႄႉတႄႉ။ ၵမ်းၼႆႉ ႁွင်ႉႁႃသဵင်ၵၢင်ၸႂ်ၵူၼ်းမိူင်းၶႃႈ။ မိူဝ်ႈၸဝ်ႈၵဝ်ႇယူႇၼႂ်းပိုၼ်ႉတီႈ မီးဢႃႇၼႃႇဢမ်းၼၢတ်ႈ သမ်ႉပေႉၵိၼ်ၵူၼ်းမိူင်းၶႃႈၼႃႇ။ လိုပ်ႈၵူၼ်းမိူင်းပၢႆႈဝႃႈ ၵူၼ်းမိူင်းပဵၼ်ၸႂ်ၶူဝ်းလၢႆးဝႃႈ ၸိူင်ႉၼၼ်ၸိူင်ႉၼႆဝႃႈၼႆ။ ၵမ်းၼႆႉ ၽိူဝ်ႇထိုင်တီႈၶိင်းၶၢၼ်း ပိူၼ်ႈလိုပ်ႈၸဝ်ႈၵဝ်ႇပၢႆႈမႃး ႁွင်ႉႁႃၵူၼ်းမိူင်း ႁႂ်ႈၵူၼ်းမိူင်းၼႆႉပၼ်ႁႅင်းၶဝ်ဝႃႈ ၸိူင်ႉၼၼ်ဝႃႈ ၸိူင်ႉၼႆဝႃႈၼႆၶႃႈၼေႃႈ။ မၼ်းၵေႃႈယၢပ်ႇၶႃႈ။ ဢၼ်ၵူၼ်းမိူင်းႁဝ်းၶႃႈ ၶႂ်ႈႁႂ်ႈမၼ်းပဵၼ်ၼႆတႄႉ ၶႂ်ႈႁႂ်ႈၶူဝ်းလၢႆးလႄႈၶူဝ်းၶဵဝ်ၼႆႉ ႁူမ်ႈပဵၼ်ဢၼ်လဵဝ်ၵၼ်ၶႃႈ။ ယွၼ်းႁႂ်ႈၸဝ်ႈႁဝ်းၶဝ် ဝႆႉဝၢင်းမၢၼ်ႇမႃႇၼႃႉႁေလႄႈ ၶဝ်ႈႁူမ်ႈပဵၼ်ဢၼ်လဵဝ်ၵၼ်။ သဵၼ်ႈတၢင်းလိူၵ်ႈမၼ်း မီးလၢႆသဵၼ်ႈဢေႃႈၶႃႈ။ ဝၼ်းမိူဝ်ႈၼႆႉ မီးသဵၼ်ႈလဵဝ်ဢေႃႈၶႃႈၼႃႇ။ ပေႃးဝႃႈႁဝ်းၶႃႈၼၢၼ်းႁူမ်ႈႁွမ်းၵၼ်ၵေႃႈ ပေႃးပဵၼ်ႁိူဝ်းၵေႃႈ ၸမ်တၢတ်ႇမႃးလွႆးလွႆးဢေႃႈၶႃႈၼေႃႈ။ ၸမ်တၢတ်ႇဢေႃႈ ၸမ်တေတူၵ်းတိုဝ်ႉတူၵ်းတၢတ်ႇဢေႃႈ။ တူၵ်းတိုဝ်ႉတူၵ်းတၢတ်ႇဢေႃႈၼႆ တူၵ်းသွင်ႇႁႂ်ႈမၢၵ်ႇႁိၼ်လႅမ်ၸိူဝ်းၼၼ်ႉၶႃႈၼႃႇ။ ႁိူဝ်းႁဝ်းၶႃႈ ပဵၼ်ပိတ်းပဵၼ်ပွတ်းၵႂႃႇမူတ်းၶႃႈၼေႃႈ။ ယႃႇဝႃႈႁိူဝ်းမၼ်းတေဢဝ်ၶိုၼ်ႈတၢတ်ႇမႃးလႆႈၶိုၼ်းၼႃႇ မၼ်းၸၢင်ႈဢဝ်ၶိုၼ်ႈ။ ႁိူဝ်းမၼ်းၵေႃႈတေလူႉလႅဝ် တေပဵၼ်ပိတ်းပဵၼ်ပွတ်းၵႂႃႇဢေႃႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။